မႂ်ႇသုင် တုင်းတၵ်ႉမႂ်ႇသုင် ၽူႈၵမ်ႉထႅမ်လႄႈ ၽူႈပၼ်ဢဵၼ်ပၼ်ႁႅင်း ၼႂ်းၶျွင်ႈယူႇထုပ်ႉၶဝ် တင်းမူတ်းတင်းသဵင်ႈယူႇၶႃႈဢေႃႈ။ မိူဝ်ႈၼႆႉၵေႃႈ ႁူပ်ႉထူပ်းၵၼ် ၼႂ်းဝၼ်းထီႉ 6 လိူၼ်ထီႉ 9 ပီ 2025 ၼႆၶႃႈၼေႃႈ။ ဢေႃႈၶႃႈ မိူဝ်ႈၼႆႉၵေႃႈ တေဢဝ်တင်းႁူဝ်ၶေႃႈၶၢဝ်ႇ လၢႆလၢႆႁူဝ်ၶေႃႈၶၢဝ်ႇ မႃးသိုပ်ႇဢၢၼ်ႇၼႄပီႈၼွင်ႉၶဝ် ထွမ်ႇငိၼ်းၵၼ်ယူႇၼႆၶႃႈဢေႃႈ။ ဢေႃႈၶႃႈ ၶၢဝ်ႇထီႉၼိုင်ႈ ယွၼ်ႉသိုၵ်းမၢၼ်ႈယိုဝ်းမၢၵ်ႇလူင်သေ တူၵ်းသႂ်ႇဝၢၼ်ႈမၢၵ်ႇမၼ်ႈၵုင်းၵေႃႇ ၸႄႈဝဵင်းၵျွၵ်ႉမႄး တိူဝ်ႉၺႃးသွင်ၽူဝ်မေး လႆႈလူႉတၢႆထၢင်ႇတီႈ ဝႃႈၼႆၶႃႈဢေႃႈ။ ဢေႃႈၶႃႈ ႁူဝ်ၶၢဝ်ႇၶေႃႈထီႉသွင် ၵူၼ်းလႃႈသဵဝ်ႈ ၽဝ်ယုၵ်ႉယပ်း ပႃးၵႂႃႇမၢၵ်ႇၵိုတ်းၶၢင်ႉ ၽွင်းပၢင်တိုၵ်း တႅၵ်ႇၽူင်ႉသႂ်ႇ မၢတ်ႇၸဵပ်းသီႇၵေႃႉ ဝႃႈၼႆၶႃႈဢေႃႈ။ ဢေႃႈၶႃႈ ဢဝ်မႃးထွမ်ႇတူၺ်းၶၢဝ်ႇထီႉၼိုင်ႈၵွၼ်ႇၶႃႈၼေႃႈ။ ဢေႃႈၶႃႈ ယွၼ်ႉသိုၵ်းမၢၼ်ႈယိုဝ်းမၢၵ်ႇလူင်သေ တူၵ်းသႂ်ႇဝၢၼ်ႈမၢၵ်ႇမၼ်ႈၵုင်းၵေႃႇ ၸႄႈဝဵင်းၵျွၵ်ႉမႄး တိူဝ်ႉၺႃးသွင်ၽူဝ်မေး လႆႈလူႉတၢႆထၢင်ႇတီႈ ဝႃႈၼႆၶႃႈဢေႃႈ။ ယွၼ်ႉၵေႃႇမသျိၼ်းတပ်ႉသိုၵ်းမၢၼ်ႈ လၢတ်ႈတီႈလမ်းယိုဝ်း မၢၵ်ႇၸူးသိုၵ်းပလွင် TNLA ၶဝ်သေ ႁဵတ်းႁႂ်ႈတူၵ်းသႂ်ႇတီႈဝၢၼ်ႈမၢၵ်ႇမၼ်ႈၵုင်းၵေႃႇ ဢၼ်ဢိူင်ႇၶိူဝ်းမိမ်း ဢၼ်မီးႁိမ်းဝၢၼ်ႈၶၢႆးတူၼ်ႈႁုင်း ၼိူဝ်သဵၼ်ႈတၢင်း ပိင်ႇထွင်ႇၸု လႃႈသဵဝ်ႈ ဝဵင်းလိူဝ်ႇ ၸႄႈဝဵင်းၵျွၵ်ႉမႄး ၸိုင်ႈတႆးပွတ်းႁွင်ႇ လႆႈႁူႉဝႃႈ သွင်ၽူဝ်မေး လႆႈလူႉတၢႆၵႂႃႇၼင်ႇၼႆၶႃႈယဝ်ႉ။ ပူၼ်ႉမႃး မိူဝ်ႈဝၼ်းထီႉ 4 လိူၼ်ထီႉ 9 ပီ 2025 မိူဝ်ႈဝႃးၼႆႉ ၼႂ်းယၢမ်းၵၢင်ၶမ်ႈ မွၵ်ႈ 10 မူင်းၶိုင်ႈၼၼ်ႉ မၢၵ်ႇၵွင်ႈလူင်သိုၵ်းမၢၼ်ႈ ဢၼ်ယူႇတၢင်းဝၢၼ်ႈၼွင်ပိင်လူင် ဢၼ်တပ်ႉသိုၵ်းမၢၼ်ႈၶဝ် ၶိုၼ်းသိမ်းလႆႈဝႆႉၼၼ်ႉ ယိုဝ်းမႃးလႄႈ ႁဵတ်းႁႂ်ႈမၢၵ်ႇမႃးတူၵ်းတႅၵ်ႇ တီႈဝၢၼ်ႈမၢၵ်ႇမၼ်ႈၵုင်းၵေႃႇၼၼ်ႉသေ သွင်ၵေႃႉၽူဝ်မေး လႆႈလူႉတၢႆထၢင်ႇတီႈၵႂႃႇၼႆ ၵူၼ်းပိုၼ်ႉတီႈၶဝ် လၢတ်ႈၼင်ႇၼႆၶႃႈဢေႃႈ။ ၵဵဝ်ႇလူၺ်ႈလွင်ႈၼႆႉ ၵူၼ်းၵျွၵ်ႉမႄးၵေႃႉၼိုင်ႈ လၢတ်ႈၼႄဝႃႈ တီႈဝၢၼ်ႈမၢၵ်ႇမၼ်ႈၵုင်းၵေႃႇၼၼ်ႉ ယွၼ်ႉမၢၵ်ႇတူၵ်းသႂ်ႇၼႂ်းဝၢၼ်ႈလႄႈ တိူဝ်ႉၺႃး မီးသွင်ၽူဝ်မေး လႆႈလူႉတၢႆထၢင်ႇတီႈၵႂႃႇၶႃႈဢေႃႈ။ ယွၼ်ႉတီႈသဵၼ်ႈတၢင်းတီႈၼၼ်ႉၵေႃႈ သမ်ႉပိၵ်ႉဢိုတ်းဝႆႉလႄႈ ၸုမ်းၸွႆႈထႅမ်ၶဝ်ၵေႃႈ ဢမ်ႇၸၢင်ႈၶဝ်ႈၵႂႃႇ ၸွႆႈထႅမ်ဢဝ်တူဝ်ၶႃဢွၵ်ႇမႃးလႆႈ။ ႁိူၼ်းယေးၼႂ်းဝၢၼ်ႈၵေႃႈ လူႉလႅဝ်ၵႂႃႇၼမ်ဝႆႉဢေႃႈ ဝႃႈၼႆ။ ၵူၼ်းသွင်ၵေႃႉ ဢၼ်ၺႃးမၢၵ်ႇလူင်တူၵ်းသႂ်ႇသေ လႆႈလူႉတၢႆၵႂႃႇ တီႈဝၢၼ်ႈမၢၵ်ႇမၼ်ႈၵုင်းၵေႃႇ ဢိူင်ႇၶိူဝ်းၼိမ်းၼၼ်ႉ ပဵၼ် ဢူးဝႃႇယႃႇမႃႉ လႄႈ ပႃႈလႃႉၶိၼ်ႇသေ တေႃႇထိုင်ယၢမ်းလဵဝ်ၼႆႉၵေႃႈ ဢမ်ႇပႆႇၸၢင်ႈဢဝ် ၵႂႃႇဢဝ်ၶၢပ်ႈတူဝ်တၢႆဢွၵ်ႇမႃးလႆႈ ႁၼ်တူဝ်တၢႆၶဝ်လႆႈႁူႉၼင်ႇၼႆၶႃႈဢေႃႈ။ ဢေႃႈၶႃႈ ႁဝ်းမႃးသိုပ်ႇဢၢၼ်ႇတူၺ်း ၶၢဝ်ႇထီႉသွင်ၼႆၶႃႈၼေႃႈ။ ၵူၼ်းလႃႈသဵဝ်ႈ ၽဝ်ယုၵ်ႉယၵ်ႉ ပႃးၵႂႃႇမၢၵ်ႇ ၵိုတ်းၶၢင်ႉ ၽွင်းပၢင်တိုၵ်း တႅၵ်ႇၽူင်ႉသႂ်ႇ မၢတ်ႇၸဵပ်းသီႇၵေႃႉ ဝႃႈၼႆ။ မိူဝ်ႈဝၼ်းထီႉ 3 9 လိူၼ် ပီ 2025 ယၢမ်းၵၢင်ဝၼ်း မၢၵ်ႇၵိုတ်းၶၢင်ႉဝႆႉ ၸဵမ်မိူဝ်ႈပၢင်တိုၵ်း ၽႅၼ်ၵၢၼ်ယၢၼ်သိုၵ်း 1027 ၼၼ်ႉ တႅၵ်ႇၽူင်ႉသႂ်ႇႁိူၼ်း ဢွင်ႈတီႈသိုဝ်ႉလဵၵ်းၵဝ်ႇ တီႈပွၵ်ႉ 1 မၢႆ 8 သဵၼ်ႈတၢင်း ၼိုင်ႈသီႇ မၢႆ 4 ၽၢႆႇလင်ၽြႃး ယၢၼ်တႆးဢွင်ႇ ဝဵင်းလႃႈသဵဝ်ႈ ၸိုင်ႈတႆးပွတ်းႁွင်ႇ ဝႃႈၼႆၶႃႈဢေႃႈ။ ၸၢၵ်ႇမၢၵ်ႇ တိူဝ်ႉၺႃးၵူၼ်းမိူင်းသီႇၵေႃႉ ၵူၼ်းမိူင်းဝဵင်းလႃႈသဵဝ်ႈ လၢတ်ႈၼင်ႇၼႆ။ ငိၼ်းဝႃႈ ၶဝ်ၸုတ်ႇၵွင်ယုၵ်ႉယၵ်ႉႁႄ ၾႆးမႆႈၺႃးမၢၵ်ႇႁႄတႅၵ်ႇၼႆဢေႃႈ။ မၢင်ၵေႃႉၵေႃႈဝႃႈ ၶဝ်ၵႂႃႇတွႆႇၺႃးႁႄတႅၵ်ႇ။ မၢၵ်ႇဢၼ်တႅၵ်ႇၼႆႉ ဢမ်ႇၸႂ်ႈမၢၵ်ႇပွမ်း ပဵၼ်မၢၵ်ႇသႅၼ်း 40 မႃႇမႃႉ။ မႃႇမႃႉ ယၢမ်းလဵဝ် ၵူၼ်းမၢတ်ႇၸဵပ်းၼႆႉ ဢဝ်ၵႂႃႇယူတ်းယႃတူဝ်ဝႆႉ တီႈႁူင်းယႃလူင်ယဝ်ႉ။ မိူဝ်ႈပီ 2024 လိူၼ်ၸူႇလၢႆႇ ၸုမ်းသိုၵ်းၵူဝ်းၵၢင်ႉ လႄႈ သိုၵ်းၽွမ်ႉႁူမ်ႈ ၶဝ်လုမ်ႇတိုၵ်းသိုၵ်းမၢၼ်ႈ ထိုင်ၼႂ်းဝဵင်းလႃႈသဵဝ်ႈ သိုၵ်းမၢၼ်ႈသုမ်းၵၢၼ်ႉသေ လႆႈထွႆဢွၵ်ႇပၼ် မိူဝ်ႈလိူၼ် 3 8 2024။ ဝၢႆးလင်ၼၼ်ႉ ဢမ်ႇႁိုင် တူဝ်တႅၼ်းလူင်ပွင်ၸိုင်ႈမိူင်းၶႄႇ ယူႇၵၢင်ႁဵတ်းၶဵဝ်ပၼ်သေ ႁႂ်ႈတင်းသွင်ၽၢႆႇ ဢုပ်ႇဢူဝ်းငူပ်ႉငီႉၵၼ်။ ၽၢႆႇၼိုင်ႈၵေႃႈ မိူင်းၶႄႇ မိပ်ႇငႅၼ်းႁႂ်ႈသိုၵ်းၵူဝ်းၵၢင်ႉ ထွႆဢွၵ်ႇဝဵင်းၵေႃႈ ပိူင်ၼိုင်ႈလႄႈ မိူဝ်ႈၸၼ်ႉတီႈ 22 လိူၼ်ဢေႇပရႄႇ ပီ 2025 သိုၵ်းမၢၼ်ႈ ၶိုၼ်းလႆႈၶဝ်ႈမႃးၵုမ်းၵမ် ၼႂ်းဝဵင်းလႃႈသဵဝ်ႈ တႃႇ 12 ပွၵ်ႈ ဝႃႈၼႆ။ ၼႂ်းၶၢဝ်းတၢင်း သိုၵ်းၵူဝ်းၵၢင်ႉ လႄႈ သိုၵ်းမၢၼ်ႈ ၵုမ်းၵမ်ဝဵင်းလႃႈသဵဝ်ႈ ဝၢႆးလင်ပၢင်တိုၵ်း ၽႅၼ်ၵၢၼ်ယၢၼ်သိုၵ်း 1027 ၼႆႉ ဢမ်ႇမီးၸုမ်းလႂ် ႁႃသွၵ်ႈၽဵဝ်ႈပၼ် မၢၵ်ႇမႅင်း ၸိူဝ်းၵိုတ်းၶၢင်ႉဝႆႉ ၼႂ်းဝၢင်းႁိူၼ်းယေး လႄႈ ၸွမ်းသဵၼ်ႈတၢင်းၵူၼ်းမိူင်းၵႂႃႇမႃး ဝႃႈၼႆယဝ်ႉ။ ဢေႃႈၶႃႈ ႁဝ်းမႃးသိုပ်ႇဢၢၼ်ႇတူၺ်း ၶၢဝ်ႇထႅင်ႈႁူဝ်ၼိုင်ႈၼႆၶႃႈၼေႃႈ။ သိုၵ်းၵူဝ်းၵၢင်ႉ ၵႂႃႇဢုပ်ႇဢူဝ်း တပ်ႉသိုၵ်းမၢၼ်ႈ တီႈဝဵင်းလႃႈသဵဝ်ႈထႅင်ႈ ဝႃႈၼႆၶႃႈဢေႃႈ။ မိူဝ်ႈဝၼ်းထီႉ 2 9 လိူၼ် ပီ 2025 တူဝ်တႅၼ်းၸုမ်းသိုၵ်းၵူဝ်းၵၢင်ႉ ၵႂႃႇႁူပ်ႉထူပ်းတင်းတူဝ်တႅၼ်းၸုမ်းသိုၵ်းမၢၼ်ႈ တီႈႁူင်းႁႅမ်းၸၢင်ႉသွင်တူဝ် ၵၢင်ဝဵင်းလႃႈသဵဝ်ႈ ပိူဝ်ႈတႃႇလူတ်းယွၼ်ႇပၼ်ၵၢၼ်ၵူတ်ႇထတ်းတီႉၺွပ်းၵူၼ်းၸိူဝ်းယၢမ်ႈၸွႆႈၼႃႈၵၢၼ်ပၼ်သိုၵ်းၵူဝ်းၵၢင်ႉ ဝႃႈၼႆၶႃႈဢေႃႈ။ ၵူၼ်းပိုၼ်ႉတီႈၵေႃႈယူႇဝႆႉၼႂ်းဝဵင်းလႃႈသဵဝ်ႈသေ ႁူႉၸွမ်းလွင်ႈပၢင်ၵုမ်ၸုမ်းသိုၵ်းတင်းသွင်ၾၢႆႇၼၼ်ႉ လၢတ်ႈၽူႈတွႆႇႁွၵ်ႈဝႃႈ ၵႃးၸုမ်းသိုၵ်းၵူဝ်းၵၢင်ႉၶဝ်ပဵၼ်သၢႆလူင် ၶဝ်ႈမႃးၼႂ်းဝဵင်းလႃႈသဵဝ်ႈ မိူဝ်ႈတႄႇႁဝ်းထၢင်ႇၶဝ်တေမႃးဢုပ်ႇလွင်ႈသႅၼ်ဝီ လႆႈငိၼ်းဝႃႈပၢင်ၵုမ်ပွၵ်ႈၼႆႉ ၽၢႆႇသိုၵ်းၵူဝ်းၵၢင်ႉၶဝ် မႃးတုၵ်းယွၼ်းတီႈသိုၵ်းမၢၼ်ႈ ယႃႇႁႂ်ႈၵူတ်ႇထတ်း ၸႅတ်ႈထၢမ်သင်ၵူၼ်းၸိူဝ်းဢၼ်ယၢမ်ႈၸွႆႈၵၢၼ်ၶဝ် ပေႃးၺွပ်းၺႃးၵေႃႈ ၵူၼ်းၶဝ်ၵႂႃႇၵေႃႈ ႁႂ်ႈပွႆႇပၼ်ၶိုၼ်း ဝႃႈၼႆယဝ်ႉ။ တႄႇလိူၼ်ဢေႃးၵတ်ႉမႃး သိုၵ်းမၢၼ်ႈ ဢဝ်ၵၢၼ်ႁူမ်ႇလူမ်ႈ ႁဵတ်းၶေႃႈဢၢင်ႈသေ ၵူတ်ႇထတ်း ၸႅတ်ႈထၢမ် သဵၼ်ႈမၢႆၶႅၵ်ႇႁၢဝ်ႈႁႅင်း ၵူၼ်းပႅၵ်ႇၼႃႈ ဢမ်ႇၼၼ် ၵူၼ်းပိုၼ်ႉတီႈ ၸိူဝ်းၶဝ်မီးလွင်ႈထၢင်ႇထိူမ်ၼၼ်ႉၵေႃႈ ႁွင်ႉၵူတ်ႇထတ်းၸႅတ်ႈထၢမ်ပႃး ဝႃႈၼႆယဝ်ႉ။ ၼႂ်းၶၢဝ်းတၢင်း 4 လိူၼ်ပၢႆ ၽွင်းသိုၵ်းမၢၼ်ႈၵုမ်းၵမ်ၶိုၼ်းဝဵင်းလႃႈသဵဝ်ႈၼႆႉ သိုၵ်းမၢၼ်ႈတင်းသိုၵ်းၵူဝ်းၵၢင်ႉ ႁူပ်ႉထူပ်းဢုပ်ႇဢူဝ်းၵၼ်မႃး မွၵ်ႈႁူၵ်းပွၵ်ႈယဝ်ႉသေတႃႉ ဢမ်ႇလႆႈၶေႃႈတူၵ်းလူင်းသင်ၵၼ်တႄႉတႄႉဝႃႈဝႃႈ။ ၵူၺ်းဢမ်ႇၵႃး ၼႂ်းပၢင်ၵုမ်ၼၼ်ႉ ဢုပ်ႇသင်ၵၼ်ၵႂႃႇၸိူင်ႉႁိုဝ် ယွၼ်ႉသင်လႄႈ ဢမ်ႇလႆႈၶေႃႈတႅပ်းတတ်း ၸိူဝ်းၼႆႉၵေႃႈ တင်းသွင်ၽၢႆႇ ဢမ်ႇပိုတ်ႇဢွၵ်ႇၼႄၵူၼ်းမိူင်း ႁႂ်ႈပဵၼ်တၢင်းၵၢၼ် ဝႃႈၼႆယဝ်ႉ။ တင်ႈတႄႇလိူၼ်ၸူႇလၢႆႇမႃး ၸွမ်းၼႂ်းပိုၼ်ႉတီႈလႄႈ သိုဝ်ႇတူင်ႇဝူင်းၵူၼ်း မီးၶၢဝ်ႇႁူင်လိုဝ်းၵၼ်ဝႃႈ သိုၵ်းမၢၼ်ႈ တေၶဝ်ႈၵုမ်းၶိုၼ်းဝဵင်းလႃႈသဵဝ်ႈသေ သိုၵ်းၵူဝ်းၵၢင်ႉ တေလႆႈထွႆဢွၵ်ႇပၼ်ၼႆသေတႃႉ တီႈပၢင်ႁူပ်ႉထူပ်း ဢုပ်ႇဢူဝ်းပွၵ်ႈၵမ်းလိုၼ်းၼႆႉ ဢမ်ႇပႃးလွင်ႈၼႆႉၼႆယဝ်ႉ။ မိူဝ်ႈႁူဝ်လိူၼ်ၸူႇလၢႆႇၼၼ်ႉ သိုၵ်းမၢၼ်ႈၸႂ်ႉႁိူဝ်းမိၼ်တိုၵ်း ပွႆႇမၢၵ်ႇသႂ်ႇတီႈႁူင်းႁႅမ်းလင်ၼိုင်ႈ တီႈပွၵ်ႉ 2 ဝဵင်းၵူတ်ႉၶၢႆ ၼႂ်းပိုၼ်ႉတီႈသိုၵ်းၵူဝ်းၵၢင်ႉၵုမ်းၵမ်ဝႆႉ ၸူဝ်ႈၶၢဝ်းၼၼ်ႉသေ မီးၵူၼ်းလူႉတၢႆၵႂႃႇၸဵတ်းၵေႃႉ ၼႂ်းၼၼ်ႉပႃးၽူႈမီးၸၼ်ႉၼႂ်းသိုၵ်းၵူဝ်းၵၢင်ႉၵေႃႉၼိုင်ႈ မၢတ်ႇၸဵပ်းၵႂႃႇ 13 ၵေႃႉ ဝႃႈၼႆယဝ်ႉ။ ၸႄႈဝဵင်းလႃႈသဵဝ်ႈၼႆႉ တင်းမူတ်းမီးယူႇ 12 ပွၵ်ႉလႄႈ 70 ဢိူင်ႇ ႁူဝ်ၼပ်ႉၵူၼ်းယူႇသဝ်းမီးဝႆႉ 300,000 ပၢႆပၢႆ။ ၽၢႆႇသိုၵ်းမၢၼ်ႈၵုမ်းၵမ်ဝႆႉၼႂ်းဝဵင်း 12 ပွၵ်ႉသေ သိုၵ်းၵူဝ်းၵၢင်ႉၵုမ်းၵမ်ဝႆႉ ၽၢႆႇၼွၵ်ႈဝဵင်းတႃႇ 70 ဢိူင်ႇသေ တိုတ်းၸၼ်ၶဝ်ႈဝႆႉပႃးၼႂ်းၸႄႈဝဵင်းသႅၼ်ဝီတင်းသဵင်ႈၼႆယဝ်ႉ။ ၼႂ်းဝဵင်းလႃႈသဵဝ်ႈၼႆႉ သိုၵ်းမၢၼ်ႈယုၵ်ႉဢဝ်တပ်ႉၵွင်ၽၢႆႇၵၢၼ်ယူတ်းယႃလႄႈယႃႈယႃ တပ်ႉၵွင်ၽၢႆႇၵမ်ႉၸွႆႈၶိူင်ႈၶူဝ်းသိုၵ်း 626 တပ်ႉမၢႆ 8 ၽၢႆႇပၢႆးပိင်ႇၺႃႇ တပ်ႉၵွင် ၶလယ 68 တပ်ႉၵွင်ၵႃးၵၢပ်ႇလဵၵ်း တပ်ႉၵွင်ၶိူင်ႈလၢၵ်ႈၼၢၵ်ႈသိုၵ်း တပ်ႉၵွင်ၽၢႆႇၵဵပ်းၶူဝ်းၶွင်သိုၵ်း တပ်ႉၵွင်ၽၢႆႇတေႃႉသူင်ႇလူတ်ႉၵႃး ၽၢႆႇၵေႃႇသၢင်ႈ ၽၢႆႇၵပ်းသိုပ်ႇၸိူဝ်းၼႆႉ ပၵ်းသဝ်းဝႆႉၼႆယဝ်ႉ။ ဢေႃႈၶႃႈ ႁဝ်းမႃးသိုပ်ႇဢၢၼ်ႇတူၺ်းထႅင်ႈ ႁူဝ်ၶေႃႈၶၢဝ်ႇထီႉသီႇၼႆႉၶႃႈၼေႃႈ။ ႁူဝ်ၶေႃႈၶၢဝ်ႇထီႉသီႇႁဝ်းၶႃႈ သင်ၸုမ်းလူင်းႁႃသဵင်ပိုၼ်ႉတီႈ ၼႃႈလိၼ်ဝႃႉၽွင်းငမ်းၼၼ်ႉ ဢဝ်ငိုၼ်းသေႁႃသဵင်ၼႆ ၸၢင်ႈတိုၵ်းဢဝ်လိူင်ႈ ဝႃႈၼႆၶႃႈဢေႃႈ။ သိုဝ်ႇသဵင်ၵူၼ်းၼုမ်ႇဝႃႉ ဢွၵ်ႇဝႆႉၼႂ်းဝၼ်းမိူဝ်ႈၼႆႉဝႃႈ သင်ဝႃႈထူပ်းႁၼ် လွင်ႈသုၼ်းတုမ်ၵူၼ်းမိူင်း ဢမ်ႇၼၼ် လွင်ႈႁႃသဵင်ၵၢင်ၸႂ် ဢၼ်လႆႈပၼ်ငိုၼ်းတႃႇပၢင်လိူၵ်ႈတင်ႈ ဢၼ်ၵေႃႇမသျိၼ်းတပ်ႉသိုၵ်းမၢၼ်ႈ တေၸတ်းႁဵတ်းၼႂ်းဝဵင်းႁူဝ်ပၢင်ႇလႄႈ ဝဵင်းပၢင်လူင် ဢၼ်တပ်ႉသိုၵ်းဝႃႉ UWSA ၶဝ်ၵုမ်းၵမ်ဝႆႉၼၼ်ႉ ပေႃးၼႆၸိုင် ၸၢင်ႈတိူင်ႇလၢတ်ႈတီႈႁွင်ႈၵၢၼ်ၽၢႆႇလုမ်းတြႃးသေ ဢဝ်တၢင်းၽိတ်းလႆႈယူႇ ဝႃႈၼႆယဝ်ႉ။ လွင်ႈၼႆႉယူႇတီႈၽူႈမီးပုၼ်ႈၽွၼ်းၽၢႆႇဢုပ်ႉပိူင်ႇၼႃႈလိၼ်ၽွင်းငမ်းဝႃႉၵေႃႉၼိုင်ႈလၢတ်ႈ ပိုၼ်ၽၢဝ်ႇတီႈပၢင်ပၼ်ပိုၼ်ႉႁူႉၵူၼ်းမိူင်း ဢၼ်ၸတ်းႁဵတ်း တွၼ်ႈယၢမ်းၵၢင်ၼႂ်မိူင်းဝႃႉ ၵဵဝ်ႇလူၺ်ႈမၢႆမီႈၵၢၼ်သိုၵ်းၼႂ်းၼႃႈလိၼ်ၽွင်းငမ်းဝႃႉလႄႈ တူတ်ႇတၢမ်ႇဢၼ်ထုၵ်ႇမႅၼ်ႈၸွမ်းမၢႆမီႈ ဢၼ်ၸၢင်ႈပၼ်တူတ်ႇတၢမ်ႇၵူၼ်းဢၼ်ႁဵတ်းၽိတ်းမၢႆမီႈၼၼ်ႉၼႆယဝ်ႉ။ ၵူၼ်းၼႂ်းပိုၼ်ႉတီႈၵေႃႉၼိုင်ႈလၢတ်ႈၼႄတီႈသိုဝ်ႇၶၢဝ်ႇၵူၼ်းၼုမ်ႇဝႃႉဝႃႈ တီႈဢၼ်တပ်ႉသိုၵ်းဝႃႉၽွင်းငမ်းယူႇၵူႈတီႈတီႈၼႆႉ မီးပႃႇတီႇၽွမ်ႉႁူမ်ႈၼႃႈလိၼ် ၽွင်းဝႃႉ UWSP ဢၼ်လဵဝ်ၵူၺ်း။ ပႃႇတီႇတၢင်ႇဢၼ်ၵေႃႈဢမ်ႇမီး။ ပုင်ႇတွတ်ႇၶႅပ်းႁၢင်ႈၵၢင်ၸႂ်ၵေႃႈဢမ်ႇပၼ်ၶွင်ႉႁဵတ်းဝႆႉ ဝႃႈၼႆယဝ်ႉ။ ဝဵင်းႁူဝ်ပၢင်ႇလႄႈ ဝဵင်းပၢင်လူင်ၼႆႉ ပဵၼ်ဝဵင်းဢၼ်ၸတ်းႁဵတ်းပၢင်လိူၵ်ႈတင်ႈ မိူဝ်ႈပၢၼ်လူင်ပွင်ၸိုင်ႈ ဢူးတဵင်းၸိင်ႇ လႄႈ လူင်ပွင်ၸိုင်ႈ NLD ပႃႇတီႇၼူၵ်ႉယုင်း မိူဝ်ႈဢွၼ်တၢင်းၼၼ်ႉသေတႃႉ လူင်ပွင်ၸိုင်ႈယၢမ်းလဵဝ် ပိုၼ်ၽၢဝ်ႇဝႆႉဢွၼ်တၢင်း တႃႇတေႁႄႉႁၢမ်ႈ လွင်ႈႁႃသဵင်ၵၢၼ်မိူင်း ဢမ်ႇၼၼ် လွင်ႈၵူၼ်းၵေႃႉလဵဝ်ၸတ်းႁဵတ်းၵၢၼ် သူၼ်းတုမ်ၵၢၼ်မိူင်း လွင်ႈၼႆႉ ၼင်ႇႁိုဝ်တေဢမ်ႇပဵၼ်ၵၢၼ်ႁွင်ႉႁူၺ်းၵူၼ်းမိူင်းၼၼ်ႉလႄႈ ၸင်ႇလႆႈပိုၼ်ၽၢဝ်ႇဝႆႉ ဝႃႈၼႆယဝ်ႉ။ ၽၢႆႇၵေႃႇမသျိၼ်ႇတပ်ႉသိုၵ်းမၢၼ်ႈယိုတ်းမိူင်း ပိုၼ်ၽၢဝ်ႇဝႆႉဝႃႈ ၼႂ်းလိူၼ်ၼႃႈၼႆႉ တေၸတ်းႁဵတ်းပၢင်လိူၵ်ႈတင်ႈ ၼႂ်းၸႄႈမိူင်းလႄႈ တိူင်းပႃးၸဵမ် ၼႂ်းၼႃႈလိၼ်ဝႃႉ ဢၼ်တပ်ႉသိုၵ်းဝႃႉ UWSA ၵုမ်းၵမ်ဝႆႉ ဝႃႈၼႆယဝ်ႉ။ ၵေႃႇမသျိၼ်ႇပၢင်လိူၵ်ႈတင်ႈ ဢွၵ်ႇမၢႆမီႈဝႆႉဝႃႈ သင်ဝႃႈၽူႈလႂ်ၽႂ်သေဢမ်ႇဝႃႈ ပေႃးလွၵ်ႇငိုတ်ႈႁႄႉႁၢမ်ႈ ႁဵတ်းႁႂ်ႈတုမ်ႉတိူဝ်ႉ ၽူႈပၼ်သဵင် ၽူႈတႅၼ်းၽွင်း ၽူႈမီးပုၼ်ႈၽွၼ်း ႁူင်းတွတ်ႇၶႅပ်းႁၢင်ႈၵၢင်ၸႂ် ၽူႈႁၢပ်ႇၵၢၼ် ႁူင်းတွတ်ႇၶႅပ်းႁၢင်ႈၵၢင်ၸႂ် လႄႈ ၽူႈၶဝ်ႈၸုမ်းၶေႃႇမသျိၼ်ႇၵၢၼ်လိူၵ်ႈတင်ႈ ဢိၵ်ႇတင်း ၽူႈၵဵဝ်ႇၶွင်ႈၵၢၼ်လိူၵ်ႈတင်ႈၸိူဝ်းၼႆႉ ပေႃးၼႆ တေလႆႈတူၵ်းၶွၵ်ႈ တီႈဢေႇသုတ်း 3 ပီ ဢမ်ႇၼၼ် တေႃႇၸူဝ်ႈ ဝႃႈၼႆယဝ်ႉ။ ဢေႃႈၶႃႈ ယိၼ်းၸူမ်းၽူႈထွမ်ႇငိၼ်း လႄႈ ၽူႈပၼ်ဢဵၼ်ပၼ်ႁႅင်း ၼႂ်းၶျွင်ႈယူႇထုပ်ႉၶဝ် တင်းမူတ်းတင်းသဵင်ႈယူႇၶႃႈဢေႃႈ။ ယွၼ်းသူးယူႇလီၵိၼ်ဝၢၼ် ၵတ်းယဵၼ်ၶျၢမ်းသႃႇ မၢၵ်ႈမီးလီပဵၼ် ႁၢင်ႈလီၵိုၵ်းပိုၼ်းၵၼ် ၵူႈၵေႃႉၵူႈၵူၼ်းသေၵမ်းၶႃႈ။ မႂ်ႇသုင်ၶႃႈ။